ၶၼ်ယွၼ်ႇပဵင်းၸႂ်ပီႈၼႃႈ ယၢမ်းမိူဝ်ႈၽွင်းၶဵင်ႇလိူၵ်ႈၽၢႆႇသေသွၼ်း ၽွင်းၼၼ်ႉ ၽွင်းၼၼ်ႉႁဝ်း ဝူၼ်ႉမဵဝ်းၸိူင်ႉႁိုဝ်ၵေႃႈဢမ်ႇပွင်ႇ သူထိုင်တီႈပေႃး လႆႈဢဝ်တြႃးဢွၼ်ႇဝွၼ်ႇလဝ်ႈ သွင်လုၵ်ႈဝူၼ်ႉၸႂ် ထိုင်တီႈပေႃး လႆႈဢဝ်တြႃးဢွၼ်ႇဝွၼ်ႇလဝ်ႈ သွင်လုၵ်ႈဝူၼ်ႉၸႂ် သူ သူ မၢင်ပွၵ်ႈၼွင်ႉႁၵ်ႉပီႈ ပေႃးၶႂ်ႈမိူဝ်းသွင်ၼႂ်းလွႆ ၵိၼ်ၵွႆမူၵ်းမၼ်း ႁၢင်ႈတီႈၶၼ်ၶၼ်ၶူမ်ၶူမ် ဢူမ်ဢိုၼ်လူင်းၶေႃး ဢူဝ်ႈၼေႃႈ ဢူဝ်ႈၼေႃႈ ပီႈမႃးသုၵ်ႉသွၼ်မႆႈၼႂ်းၸႂ်။ ဝၼ်းမိူဝ်ႈလႂ်လႃႇ ႁဝ်းပီႈလႄႈၼွင်ႉ တေလႆႈပဵၼ်ၵူႈပဵၼ်ၵူႈယူႇႁူမ်ႈ ၵုမ်ႇၼႃႈပွင်ၽေႃႇသူႁဝ်းသူႁဝ်း။ ပီႈဝႆႉၼႃႈ ပီႈၸဝ်ႈတဵၵ်းႁပ်ႉ တိုင်ထၢတ်ႇၵႄႈမႄႈၼမ်ႉႁႅင်း လႆႈထႅင်ႈတၢင်းယၢပ်ႇ ပႃႈမႄႈမူၵ်းမႃး။ ၸွၼ်ႈႁၵ်ႉသူ ၸူဝ်ႈၵႅပ်ႈၸူဝ်ႈၵမ်း ၸူဝ်ႈၶမ်းၼွင်ႉယိင်းမွႆႈမဵင်း တိုၵ်ႉလပ်းမွႆႈဢမ်ႇတိုၼ်ႇ ၽၼ်ၶူတ်ႉတၢင်းသူ ၼွမ်းမွၵ်ႇၸဵပ်းလူၺ်ႈ ပူၺ်ပီႈမႄႈ ပီႈမႄႈၼေႃႈ။ ထွမ်ႇလူၶမ်းလီမီးငဝ်း ၶမ်းလူၽင်သီ ၼင်ႇဢၼ်လီလႃႈ ဢမဵတ်ႉငၢမ်းယွမ်း လႆႈလွင်ႈတႅင်ႈဢွၼ်ႇၼမ်ႉယၢတ်ႇဢွၼ်ႇၵၼ်ဝႆႉဝၼ်းဢွၼ်ႇ။ ပီႈဢိူၺ်း မႃးယူႇၼၼ်ႉၼႃႇ ၽဝ ဝိၼႃႇၽဝ တုၵ်ႉၶမႃးၵျုင်ႇ မီးၽုင်လုၵ်ႈႁူပ်ႉႁၢင်ႈ ၼင်ႇဢမ်ႇၸၢင်ႈယဵပ်ႇယၢင်ႈ သူပီႈတီႈၼႆႈ ၶွင်ပိူဝ်ႈပဵၼ်ထႅင်ႈတၢင်း တၢမ်ပၼ်ၸွမ်း။ ၵၢမ်ႇပၢၼ်ဢွၼ်ႇ ယိင်းမႃးပီႈ တေသမ်ႉပၼ်လုၵ်ႈယိင်းပိူၼ်ႈထိင်း ပဵင်းဢဝ်သဵင်လုမ်းလုမ်း။ ၼွင်ႉတေဢုပမႃႇ ႁဵတ်းၼင်ႇပိူၼ်ႈၵႃႈလႄႈၵၢတ်ႇ ၶၢတ်ႇယၢၼ်တီႈႁိူၼ်းတီႈယေး တီႈပိူၼ်ႈမိူင်း ၵႂႃႇၶိုင်ပိူၼ်ႈၼွၼ်းတူၺ်း။ သုမ်းယဝ်ႉ သုမ်းယဝ်ႉ ၵမ်းၼႆႉ သုမ်းၵႂႃႇၶဝ် လႆႈဢဝ်ပွၵ်ႉငိုၼ်းဢွၼ်ႇ သဵင်ၼွင်ႉယိင်း ယႃႇတူၵ်းႁၢႆ ၸိုင်ပီႈသလၢႆလႃႇ သူ သူၼေႃႈ။ ဢၢႆႈၵႅဝ်ႈဢၼ်ၼၼ်ႉၼႆႉ ၶဝ်ပဵၼ်ပၢၼ်ၸွၼ်ႈ ဢွၼ်ႇၼၼ်ႉၼႂ်းၽွႆး ၸွၼ်ႈတူၺ်းတီႈၼႂ်းလုၵ်ႈယိင်း ပိူၼ်ႈထိင်းပႆထိုင်ၶွပ်ႈဝၼ်းလီ။ ၶီႈတီႈသၢႆ ပီႈဢၼ်ၼႃႈၵမ်းၼႆႉ ႁဝ်းတေၸွၼ်ႈလႆႈၶူပ်းယုၵ်ႉမိုဝ်း ဢွၼ်ႇၸွၼ်ႈၵမ်မိုဝ်းတူၺ်း။ ၵွပ်ႈပိူဝ်ႈပီႈ မိူၼ်ၼင်ႇမွၵ်ႇၵၢပ်ႇ ၵွင်မွၵ်ႇၵုမ်ႇဢမ်ႇလႆႈ မၼ်းမႆႈၸႂ်လိူဝ်တိင်ႇ ဢွၼ်ၼၢင်းၵေႃႈလႄႈၵူၺ်း။ ႁဝ်းဝႃႈ ၼင်ႈသေယၵ်ႉတူၺ်းၵေႃႈပႆႇဢိမ်ႇ ၼွၼ်းလုၵ်ႉသေယၵ်ႉတူၺ်းၵေႃႈပႆႇဢိမ်ႇ ၵႅင်ႈတေလႆႈပဵၼ်တွၼ်ႈၸီႉၸိမ်ႇ လူင်ယိင်းလူၺ်းယိင်း ပိူၼ်ႈမၵ်းမၢႆလူင်သူၼႆႉ သူၼႆႉၼေႃႈ။ ပီႈဢိူၺ်း ၼွင်ႉတေပဵၼ်ႁိုဝ်ၵၼ်ယူႇ ပဵၼ်ၵဝ်ၶႂ်ႈယႃႉယႃႉ ဝႆႉၸိူဝ်းၽႃႉၽႃႉပွင်တၢင်ႇဢႃႇၵၼ်ၼႃႇ လၢဝ်ယူႇၽႃႉတႅၵ်ႇ ၸတ်းသၢႆလႅတ်ႇ ၽတ်းဢဝ်လႄႈလႄႈ ယွင်ႇသူၼႆႉ ပေႃးႁဵဝ်ႇ ပေႃးဝၼ်းၵူႈ ဢႃႇယွၼ်ႇၼေႃႈ။ သၢင်ႈႁၢင်ႈလီၵေႃႈ ပဵၼ်ပီႈသၢင်ႈၼႃႇၼႃႇ ၵႅဝ်ႈမႃးသူၼႆႉ ႁွမ်ၼႆႉ ပိူၼ်ႈဢဝ်ပီႈမၼ်း ႁွမ်ႁဝ်း ႁွမ်ႁဝ်း။ ပီႈဢိူၺ်း ၼႆႉတႄႉ မၼ်းပဵၼ်ၵုသူဝ်ႇဢၼ်ၵၢမ်ႇ ပီႈဢိူၺ်း ဢမ်ႇၶၢမ်ႇၵႂၢမ်းၵူၼ်းမၼ်းလႆႈ မႆႈယူႇဝႃႈၼႆၵေႃႈ တူဝ်ၵၢမ်ႇလႆႈမီး ၵေႃႈၼမ်လွင်ႈတွင်းႁူတ်း မႅင်ႇႁဵတ်းယႃႈမႃး။ သဝ်းတီႈလႂ်ၵေႃႈ ႁဝ်းႁူတ်းတႄႉ ပိူဝ်ႈၵွၼ်ႇႁူတ်းမႅၵ်ႇၵၢမ်ႇ ၼေႃႈ ၸၼေႇၼၢမ်ႇ တီႈထႅဝ်လဵၵ်ႉလိုၼ်းၸိုၼ်ႈငိုၼ်းဝၢၼ် တေပိူဝ်ႈသႂ်ႇလႄႈ တေပိူဝ်ႈသႂ်ႇလႄႈၼေႃႈ ၸၢတ်ႈၼႆႉ ၸၢတ်ႈၼႆႉၼေႃႈ။ ၶေႃဢေႃးဝႃႇတၽြႃး တီႈပႃးဢဝ်ႁဝ်းတဵတ်ႈယဵၼ် ၼမ်ႉယဵၼ်ၼမ်ႉၵတ်ႉ တီႈပႃးဢဝ်ႁဝ်းၸိုၼ်ႈၸႂ်လီ တၢင်းၶီၼၼ်ႉ တီႈပႃးဢဝ်ႁဝ်းပဵၼ်ယေႃးၵႃႇ တၢင်းသတ်ႉထႃး ၸေႇတၼႃႇ တီႈပႃးဢဝ်ႁဝ်းလႆႈသၢင်ႈပႃႇရမီႇၵုသူဝ်ႇ တၢင်းၼႃႈလူဝ်ႇပၢၼ်ပဵၼ်ၵူၼ်းၼၼ်ႉ လူဝ်ႇမူတ်းသႂ်ၸႅတ်ႈၸႅင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း မဝ်ႇၵႃး တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaow.com လႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ။ ႁႂ်ႈလုၵ်ႈဢွၼ်ႇၶဝ် ၼဵၵ်းပၼ် ပေႃႉပၼ် ႁေႃးဢၢၼ်ႇဝႃႈ ပၢၼ်ၵဝ်ႇ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတဵဝ်းငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇတီႈလူင် ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတ ၽြႃးလူင်ႁဝ်း မွၵ်ႇမႄးဝႆႉ။ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝဵၼ်း ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမႂ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႈၽေးလူင် ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်လမ်တူဝ်၊ ယွၼ်းဢဝ်ႁဵတ်းပဵၼ်လႅမ်တဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈ တၢင်ႇၵုမ်ႇၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်လႅၼ် သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ ၸိူဝ်းၸႃႉလႆႈသိုပ်ႇထွမ်ႇယိၼ်းဢဝ်လႄႈ သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၼေႃႈ။ ယဝ်ႉၵေႃႈ တၢင်းလႅင်းၶွင်တိၵ်ႉတွၵ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ 198 ပဵၼ်ၽႃႇသႃႇဢင်းၵိတ်ႉ မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၶွင်ပီႈၼွင်ႉတႆးႁဝ်းၶႃႈ ၵူႈၸဝ်ႈၵူႈပႃး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီႈ ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ တင်းသတ်ႉထႃး ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ဢၼ်ဝႃႈၼၼ်ႉ မီးယူႇၼႂ်းမၢၵ်ႇႁူဝ်ၸႂ်ၼႆလႄႈ လႆႈၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်းၶႃႈ လႆႈသျႄးပၼ် ၵူႈမိူဝ်ႈၵူႈဝၼ်း လႆႈၵျၢင်ႉလီၵမ်လီ ပႃႇရမီႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မဵတ်ႉတႃႇမင်ႇၵလႃႇပၼ် မုင်ႈငမ်းသုမ်ငမ်းပၼ် ထွင်ႇပိူင်းပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈယူႇလီမၢၵ်ႈမီးၵၼ်ၼႆၵေႃႈ ၸူမ်းသိူဝ်းၸွမ်း ၵူႈၸဝ်ႈၵူႈပႃးၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး ၸိူဝ်းၸႃႉလႆႈပွင်ႇၸႅင်ႈလႅင်းပၼ် ထွမ်ႇတၢင်းၼႆႉ ၵူႈမိူဝ်ႈၵူႈဝၼ်း ပေႃႈၸေးလေး သျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ႁဝ်းလႆႈထွမ်ႇယဝ်ႉၼႆ ႁဵတ်းႁႂ်ႈႁဝ်းလႆႈလိုမ်းတၢင်းတုၵ်ႉၶယၢပ်ႇၶီၶႃႈ။ ပၢႆပေႃး ၽွၼ်းလီမျႃႉထွင်မျွၵ်ႈပၼ်ႁဝ်း မိူဝ်ႈလဵဝ် ဢမ်ႇလႆႈၸွၼ်ႈၵိၼ်ၸွၼ်ႈယူႇ ဢမ်ႇလႆႈၵူႈ ဢမ်ႇလႆႈႁိမ်ႁင်ၶႃႈ။ မိူဝ်ႈလဵဝ်တႄႉ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈလႄႇလႆႈလႄႇ ၶႂ်ႈတႄႇၽွၼ်းလီၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လႆႈၵႂႃႇၵၢၼ်ၵႂႃႇၵျွင်း ပွင်ႁွမ်သိမ်း ၵုသူဝ်ႇၽွၼ်းလီ တင်းမေးလႄႈၽူဝ် ၽူဝ်လႄႈမေး တင်းလုၵ်ႈလၢင်း ဢူဝ်း ၸဝ်ႈသၢင်ႇၸဝ်ႈၸၢင်းၵေႃႈ ပိူၼ်ႈၵေႃႈလႆႈငၢမ်ႇၵမ်ႉထွၵ်ႈၵၼ်တေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈမႃးႁၢင်ႈမၼ်းတေႁႅင်းတၵၢမ်ႇထႅင်ႈ ၵမ်းၸဝ်ႈသင်ႇၶႃႇရႁၢၼ်း ပၢႆၵျွင်းပႅတ်ႈႁဝ်းလူး။ ပေႃးၸိူင်ႉၼင်ႇၼၼ်ၵေႃႈ လႆႈယူႇလီမၢၵ်ႈမီးၵၼ် မီးငိုၼ်းၶမ်း ပီႈၸေးၼမ်လိူင်ႇ တိူင်ႇၵၢဝ်ႇၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇဝႆႉၵေႃႈ ဝႃႇသၼႃႇပႃႇရမီႇႁဝ်း တေလႆႈႁိူဝ်ႈႁိူင်းၵႂႃႇၼႃႇဢေႃႈ။ ဢမ်ႇယၢမ်ႈလႆႈၸၢမ်ႇၸေႇၸိမ်ႇတၢင်း ယူႇလီမၢၵ်ႈမီး ပီႈၸေးငိုၼ်းၶမ်းၼမ်လိူင်ႇ မွင်းၵေႃႉၵေႃႈ ပေႃးလႆႈတိူင်ႇၵၢဝ်ႇ ပေႃးလႆႈသူးတွင်းတိူင်ႇ ပုၵ်ႈၸေႃႇၵူဝ်းၵႆႇတႆႈ 3 လိူၼ် 6 လိူၼ် 1 ပီ 2 ပီ ၽွၼ်းလီၵေႃႈ မျႃႉထွင်မျွၵ်ႈပၼ် မိူဝ်ႈလဵဝ်ၵေႃႈ ဢမ်ႇလႆႈၸိူဝ်းၵိၼ် ဢမ်ႇလႆႈၸွၼ်ႈၵိၼ်ၸွၼ်ႈယူႇဢေႃႈၶႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးတေလႆႈပွင်ႇလႅင်းၼႄပၼ်ၶႃႈ။ ထွမ်ႇတၢင်းၼၼ်ႉ ယိၼ်းတၢင်းၼႆႉဢေႃႈ၊ ၶႂ်ႈထွမ်ႇၵႂၢမ်းပုၵ်ႈၼၼ်ႉဢေႃႈ ပုၵ်ႈၼႆႉဢေႃႈ ၼႆ မိူၼ်ၼင်ႇပီႈၼွင်ႉႁဝ်းၶႃႈ လႆႈယွၼ်းၵႂၢမ်း ၵႃႇမလွင်ႈလီၼမ်ႉၵႂၢမ်းၶွင် ၽူႈပဵၼ်ဢမတ ၶိူဝ်းတႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်း ပီႈၼွင်ႉႁဝ်းလႆႈႁွင်ႉဝႆႉ ၽၢၵ်ႇတွၼ်ႈဝႆႉပၼ်လုၵ်ႈလၢၼ်ပီႈၼွင်ႉတႆး ထွမ်ႇမိူဝ်ႈလႂ် ယိၼ်းမိူဝ်ႈလႂ် ၽုၺ်ႇမိူဝ်ႈလႂ် ၸႂ်ၼၼ်ႉ မူၼ်ႈပျေႃႇယူႇတႃႇသေႇ ၵႃႇမလွင်ႈလီပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၼႆၵေႃႈ ၵူၼ်းႁဝ်းၼၼ်ႉ ပေႃးဢဝ်ၵိလေႇသႃႇ ထူဝ်းတၢင်းဝႃႈ ဢဝ်တၼ်ႇႁႃႇ ထူဝ်းတၢင်းဝႃႈ ဢဝ်လေႃးၽ တေႃးသ ထူဝ်းတၢင်းဝႃႈ ႁဵတ်းၵႃႈဝႃႈၵႃႈပဵၼ်ၶႃႈ ယူႇၵႃႈဝႃႈၵႃႈပဵၼ်ၶႃႈၼေႃႈ။ ၼႂ်းပၢၼ်ၵူၼ်းဢၼ်ဝႃႈၼၼ်ႉ မၼ်းမီးတီႈတိုၵ်းၸႂ်ၵူၼ်း။ ပေႃးၸိူင်ႉၼင်ႇၼၼ် ၽူႈလႂ်ႁၢမ်ႈထိင်းလႆႈ ၽူႈလႂ်ႁၢမ်ႈသီႉလႆႈ ၽူႈလႂ်မေႃၶိုင်ပွင် မေႃၵႅတ်ႇမေႃၶႄ မေႃသေႃႇမေႃသူၼ်း ယၢမ်းမိူဝ်ႈႁဝ်းတူၵ်းယၢပ်ႇတူၵ်းၵိၼ်း တူၵ်းယၢပ်ႇတူၵ်းၽၢၼ် ဢူၼ်ႈဢူၼ်ႈဢွၼ်ႇဢွၼ်ႇ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ပေႃးမၼေႃးၵၢမ်ႇၸႂ်ၵူၼ်း မီးတၢင်းႁတ်းႁၢၼ် ၵမ်းၵေႃႈၵႂႃႇဢဝ်ၶႃႈ ၵမ်းၵႂႃႇႁႅမ်ပိူၼ်ႈဝႃႈ ၵႂႃႇလၵ်ႉပိူၼ်ႈဝႃႈ ၵႂႃႇႁႅမ်ႁင်းတူဝ်ၸဝ်ႈၵဝ်ႇဝႃႈ တေၵႂႃႇႁႅမ်တူဝ်ၸဝ်ႈၵဝ်ႇတၢႆဝႃႈ တေၵႂႃႇၵိၼ်ယႃႈတၢႆဝႃႈ တေၵႂႃႇႁဵတ်းၽေးၶဵၼ်ဢၼ်ႇတရႄႇ ႁင်းၵေႃႉၼၼ်ႉၵေႃႉၼႆႉ ၼၼ်ႉၵွပ်ႈပိူဝ်ႈဝႃႈ ၵိလေႇသႃႇ လေႃးၽ ထူဝ်းတၢင်း ဢဝ်တေႃးသပဵၼ်ယႂ်ႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈၵျၢင်ႉလီၵမ်လီၵေႃႈယဝ်ႉ မၵ်ႉႁူဝ်ၸႂ် ၽုၺ်ႇပၼ်သဵၼ်ႈတၢင်း ပိင်ႇၺႃႇၺၢၼ်ႇ တႃႇႁဝ်းတေပွင်ႇၸႅင်ႈလႅင်းၼႂ်း ၵိလေႇသႃႇ လေႃးၽ တေႃးသ မေႃးႁဝႃႈ မေႃၵႅတ်ႇမေႃၶႄ တၢၼ်ႇတၢၼ်ႇယႂ်ႇယႂ်ႇ ဢူဝ်ႈ ပၢၼ်ပဵၼ်ၵူၼ်းၵေႃႈ မႃးၺႃးတၢင်းၽေယဝ်ႉၼႄၼႆႉ တေၽေၵႂႃႇၽၢႆႇသၢႆႉ ငွၵ်းၵႂႃႇၽၢႆႇသၢႆႉၼႄ ငွၵ်းၵႂႃႇၽၢႆႇၶႂႃၼႄ ပေႃးမီးပိင်ႇၺႃႇၺၢၼ်ႇ ပိူၼ်ႈၵေႃႈမေႃလိူၵ်ႈသဵၼ်ႈတၢင်းပႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶေႃႈသဵတ်ႈၸႃႇတြႃး တီႈႁဝ်းၶႃႈ ၵဵဝ်ႇၸႃႇၼပ်ႉယမ်ၵူဝ်းၵွႆႇ မၼ်းၸႂ်ႈပဵၼ်ၶွင်ပႅတ်ႇလွၵ်ႇပႅတ်ႇလၢႆး ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၶူင်းၵၢင်မိူင်းၵူၼ်းဢၼ်ဝႃႈၼၼ်ႉ ဢမ်ႇဝႃႈႁဝ်းၶႃႈပဵၼ်ၵူၼ်းမီးၵူၼ်းၽၢၼ် ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉၶႃႈ ၵိလေႇသႃႇတၢၼ်ႇမီးတၢၼ်ႇလႂ် တၼ်ႇႁႃႇတၢၼ်ႇမီးတၢၼ်ႇလႂ် ၶိင်ႇလႂ်တၢၼ်ႇမီးတၼ်ႇႁႃႇ ၶိင်ႇလႂ်တၢၼ်ႇလီလႆႈမီး ၽွၼ်းလီၵုသူဝ်ႇတၢၼ်ႇ တီႈတေလႆႈႁဵတ်း မၼ်းမေႃၸႅတ်ႈၸႄးလူး ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းဢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ ဝၼ်းဢင်ႇၵႃႇ ဝၼ်းဢင်ႇၵႃႇ တီႈ 24 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 11 မႂ်ႇ ၶိုၼ်ႈ 10 ၶမ်ႈ ဝၼ်းမိူဝ်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 11 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမႄႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ၵွပ်ႈပိူဝ်ႈဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈၵႂႃႇ သိုဝ်ႈတၢင်းလိူၼ်မူၼ်း တေမီးပဵၼ်လုၵ်ႈဝၼ်း ဢယေးယႂ်ႇ ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢႃႇၼႃႇပုတ်ႉထၵေႃးတမ ၽြႃးဝၼ်းသိၼ် ဝၼ်းၽြႃးလိူၼ်မႂ်ႇ ၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ဢႃႇၼႃႇပေႉဝၼ်းပႅတ်ႈ မိူၼ်ၼင်ႇလိူၼ် 11 တေၵႂႃႇမူၼ်း တေၵႂႃႇမႂ်ႇ ၶိုၼ်ႈ 15 ၶမ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ပဵၼ်ဝၼ်းဢွၵ်ႇဝႃႇ ၼႂ်းပီသႃႇသၼႃႇ 2566 ဝႃႇၼႆႉ တေဢွၵ်ႇၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ယဝ်ႉၵေႃႈ ၽြႃးတေလူင်းမိူင်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 30 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈႁၢင်ႈႁႅၼ်း ၶူဝ်းလူႇၶူဝ်းလွင်း တႃႇတီႈတေပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇ တႃႇတီႈတေၵႂႃႇလူႇၵၢပ်ႈဢၢပ်ႈ ဝၼ်းဢွၵ်ႇဝႃႇ ယႃႇပေဢဝ်သိူင်ႇသိမ်းဝႆႉ ၸွမ်းၼႂ်းလုၵ်းၼႂ်းႁွင်ႈ သိူင်ႇသိမ်းဝႆႉတီႈၼၼ်ႈတီႈၼႆႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ႁႅၼ်းပဵၼ်ပၢၼ်ႇၽိုၼ်သေလႄႈ မႃးတမ်းၶျႃးဝႆႉတီႈၼႃႈၶဵင်ႇၽြႃး ၼႂ်းႁိူၼ်းႁဝ်းၼၼ်ႉၼေႃႈ။ ၸိူဝ်းၸႃႉတေ ႁၢင်ႈႁႅၼ်းၶူဝ်းလူႇ ႁၢင်ႈႁႅၼ်းဢီႈသင်ၵေႃႈယဝ်ႉ တီႈတေၵႂႃႇလူႇ ၼႂ်းဝၼ်းဢွၵ်ႇဝႃႇ ပီႈၼွင်ႉႁဝ်းၶႃႈ ဢထိထၢၼ်ႇဝႆႉ တေလူႇသင်ႇၵၢၼ်းဝႃႈ တေလူႇၶူဝ်းလူႇဝႃႈ တေလူႇဢၼ်ၼၼ်ႉ ပၼ်ပေႃႈထဝ်ႈမႄႈထဝ်ႈ ပူႇသိၼ်ၼၢႆးသိၼ်ဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ဢထိထၢၼ်ႇသူးတွင်းထိုင် ပုင်ႇၽြႃးတြႃးသင်ႇၶႃႇ တေႇဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငရၢႆး ပိူၼ်ႈမႃးဢၼုမေႃးတၼႃႇသႃႇထုၸွမ်းႁဝ်း ၸဵမ်မိူဝ်ႈႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်ယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂႆႇတႆႈ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေဢဝ်ၾႆးၸပ်းတဵၼ်းတႆႈလႆႈ မီးဝၼ်း ပုတ်ႉတႁူး ဝၼ်းပုတ်ႉ တီႈ 25 ၵျႃႇသပတေး ဝၼ်းၽတ်း တီႈ 26 သွၵ်ႉၵျႃႇ ဝၼ်းသုၵ်း တီႈ 27 ဝၼ်းၸၼေႇ ဝၼ်းသဝ် တီႈ 28 ၸိူဝ်းၸႃႉမီးလွင်ႈၶေႉလွင်ႈၶဵင်ႇဝႃႈ ပူႇၸေႃႇတႆႈပၼ်လုၵ်ႈလၢင်း တေဢွၵ်ႇတႃးပႆတၢင်းၵႆဝႃႈ တေၸႃႉလူင်းၼႃႈၵၢၼ်မႂ်ႇဝႃႈ ႁဵတ်းတၢင်းမၢၵ်ႈမီးၸီးပွႆးယေးဝႃႈ တေၶိုၼ်ႈႁိူၼ်းပူႇၵႄႇပူႇၵၢင်ႉဝႃႈ မီးလွင်ႈၶိုၼ်ႈလုမ်းဝႃႈ ၸႃႉၸိူဝ်းၼႆႉ ၾႆးၸပ်းတဵၼ်းတႆႈလႆႈ ၼႂ်းသီႇလုၵ်ႈဝၼ်းၼႆႉၼေႃႈ။ ပုတ်ႉတႁူး ဝၼ်းပုတ်ႉ တီႈ 25 ၵျႃႇသပတေး ဝၼ်းၽတ်း တီႈ 26 သွၵ်ႉၵျႃႇ ဝၼ်းသုၵ်း တီႈ 27 ၸၼေႇ ဝၼ်းသဝ် တီႈ 28 ၸိူင်ႉၼင်ႇႁိုဝ်ၵေႃႈယဝ်ႉ တေဢမ်ႇႁႂ်ႈၵၢတ်ႇႁႂ်ႈၵျႃႉလႃးလႃးၼၼ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 လိူၼ် 11 မူၼ်းဝၼ်းဢွၵ်ႇဝႃႇ ၼိုင်ႈပီမီးၼိုင်ႈပွၵ်ႈ ၼႂ်းပီသႃႇသၼႃႇ 2566 ဝႃႇၼႆႉ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ဝၼ်းၼၼ်ႉ ပုၵ်ႈၸေႃႇတႆးပၼ်တူဝ်ႁဝ်းဝႃႈ လုၵ်ႈလၢင်းႁဝ်းဝႃႈ လုၵ်ႈလၢၼ်ႁဝ်းဝႃႈ ပေႃႈထဝ်ႈမႄႈထဝ်ႈဝႃႈ ပေႃႈႁဝ်းမႄႈႁဝ်းဝႃႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်းဝႃႈ ၸိူဝ်းၸၢၵ်ႈၶဝ်ယူႇယၢၼ်ၵႆ ဢမ်ႇလႆႈပုၵ်ႈၸေႃႇၵူဝ်းၵႂႆႇတႆႈ ပုၵ်ႈၸေႃႇတႆႈပၼ်ဝၼ်းၼၼ်ႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 29 လိူၼ် 11 မူၼ်းဢွၵ်ႇဝႃႇ ယဝ်ႉၵေႃႈ ဝၼ်းၽြႃးလူင်မိူင်း ဝၼ်းတၼင်းလႃႇ ဝၼ်းၸၼ် တီႈ 30 ၼၼ်ႉ လိူၼ် 11 လွင်ႈ 1 ၶမ်ႈၼၼ်ႉ တႆႈတီႈၶဵင်ႇတၢင်ပုတ်ႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇမီးၶဵင်ႇတၢင်ပုတ်ႈ ဢမ်ႇလႆႈႁဵတ်းၼႆၵေႃႈ ၵူဝ်းၵႂႆႇတႆႈၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵေႃႈမူႇၼႃႈၽြႃးပဵၼ်ၸဝ်ႈလႆႈ တင်းသွင်လုၵ်ႈဝၼ်းၼၼ်ႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇမႃးဝႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ မွင်သမ်ႇမွင်လွင်ႈၵေႃႈ ႁဵတ်းႁႅၵ်ႈလႆႈယူႇ။ ၵူၺ်းၼႃႇဝႃႈ ဢၢင်ႇၵၢၼ်ဝႃႈၼၼ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်တႄႉၸႃႉ သိုဝ်ႉၶိူင်ႈၸၢၵ်ႈၶႃႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်သိုဝ်ႉၼေႃႈ ၺႃးဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ ပၢႆပေႃးဝၼ်းမိူဝ်ႈၼႆႉ ဢမ်ႇလီတႄႉၸႃႉ တႄႇၼႃႈႁိူၼ်းတႃယေးလႄႈ သိုဝ်ႉပီႇၸေး တီႈမီးၵႃႈၶၼ်တၢၼ်ႇၽူဝ်းယႂ်ႇလူင် ႁူဝ်သႅၼ် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉ ၸႃႉၸိူဝ်းၼႆႉ ဢမ်ႇလီတႄႉၸႃႉ သိုဝ်ႉငိူင်ႉဝႄႈၼေႃႈ။ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၽႆးပႃးဢေႃႈ။ ဢမ်ႇလီတႄႉၸႃႉ ႁဵတ်းမႄးယႃႈ ၶႂၵ်ႉသွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတႄႉၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ်ၶႃႈ။ ၽီလူင်ယူႇတၢင်းၼိူဝ်ဢေႃႈ။ ပၢႆပေႃးမၼ်းမူၺ်ႉ လွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃးႁဵတ်းပွႆး သိပ်းၸတႃႇ တေႃႇဢႃႇယုဢသၢၵ်ႈ ပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇမီးၽွၼ်းလီၸွမ်းမႃး။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆပေႃး မိူဝ်ႈၼႆႉပဵၼ်ဝၼ်းၽီၵိၼ်ၵူၼ်း ဢမ်ႇလီတႄႉၸႃႉ ႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတႄႉၸႃႉ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ။ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈလၢင်းလုၵ်ႈလၢၼ် ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း တေသုတ်ႉမႃးယူႇႁိူၼ်းလဵဝ် ဝဵင်းလဵဝ် ၼႃႈၵၢၼ်လဵဝ်ၵၼ် ငိူင်ႉဝႄႈ လွင်ႈၵူၼ်းၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵမ်းမၼ်းတေမေႃးမေးၵၼ်ဝႃႈ ယႃႉတဝ်ႈၵဝ်းၵၼ်ဝႃႈ ႁဵတ်းၵၢၼ်ႁဵတ်းမႃး မႃးၵူတ်ႉဢဝ်ၽူဝ်ဢဝ်မေးၵၼ်ဝႃႈ လႆႈမၢပ်ႇလႆႈမႂ်ၵၼ်ဝႃႈ လႆႈၽိတ်းမေႃးမေးၵၼ် ၶိုၼ်ႈႁိူၼ်းပူႇၵၢင်ႉဝႃႈ လႆႈၶိုၼ်ႈလုမ်းဝႃႈ ၼၼ်ႉလူးၼေႃႈ။ ငိူင်ႉဝႄႈၶႃႈ လွင်ႈၵူၼ်းမိူဝ်ႈၼႆႉ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ၵေႃႈ ဢမ်ႇပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ၊ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ဢမ်ႇပႆႇလီၸႃႉ ၸိူဝ်းၼႆႉ ငိူင်ႉဝႄႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ မိူဝ်ႈၼႆႉတႄႉ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီဢေႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်း ပႃး 16 လႅမ်ႈ သၢႆၶူၼ်ႁူဝ်လႆႈ ၸႃႉၸိူဝ်းၼႆႉ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈ ဝၼ်းမိူဝ်ႈၼႆႉၼေႃႈ။ ၵူၺ်းၼႃႇ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈ မဵတ်ႉပုင်ႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ပီႈၼွင်ႉဝဵင်းၵဵင်းမႆႇ တီႈလႆႈၵႂႃႇပုၵ်ႈၸေႃႇၵၼ် တီႈၵျွင်း ဝတ်ႉၽြႃးသိင်ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၼေႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်းၶႃႈ၊ တၢင်းၼႂ်းပုၼ်ႉၸႂ်ႈၼေႃႈ၊ တၢင်းၼႂ်းပုၼ်ႉ တေပဵၼ်သိုၵ်းပိုၼ်း တီႈႁဝ်းတေၵႂႃႇပေႃႉပုင်ႁၢင်ႈၶႅပ်းႁၢင်ႈ ဢဝ်ဝႆႉပဵၼ်တီႈမၢႆတွင်းဝႃႈ တီႈပဵၼ်တႄႇဝဵင်း တႄႇငဝ်ႈဝဵင်းၵဵင်းမႆႇ ၵႃႈၼၼ်ႉၵူၺ်းၼေႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ယူႇတီႈ လုၵ်းတီႈ 5 ႁွင်ႈတီႈ 5 တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် တီႈပိူၼ်ႈမီးလေႃႉမႃႉ မီးၵႃးတီႈပဵၼ်ယထႃး ပဵၼ်တွႆးပဵၼ်တွႆးၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႈ ၵႂႃႇၼႂ်းဝဵင်းလမ်းပုၼ်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသီႇယုင်ႇႁွတ်ႈ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်းဢေႃႈ ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ငွၵ်ႈၵႂႃႇတၢင်းၽၢႆႇၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽေ တီႈၵျေႃႇလႄႇ တီႈမီးၾႆးလႅင်ၽႅပ်ႉမႅပ်ႉၼၼ်ႉၶႃႈ။ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ်သေလႄႈ တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေပူၵ်းၶဵင်ႇတၢင်ႇပုတ်ႈၵၼ် မိူင်းတႆးလႄႈမိူင်းထႆးၶႃႈ။ တေၸႃႉၶုတ်းပူၵ်းလႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 26 သွၵ်ႈၵျႃႇ ဝၼ်းသုၵ်းတီႈ 27 ၸၼေႇ ဝၼ်းသဝ်တီႈ 28 ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ၶဵင်ႇတၢင်ႇပုတ်ႈ ဝၢႆႇၼႃႈၵႂႃႇတၢင်းဢွၵ်ႇ လႆႈလီၼႃႇၶႃႈ။ ဝၢႆႇၼႃႈၵႂႃႇတၢင်းႁွင်ႇတၢင်းၼိူဝ် လႆႈလီၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈလႄႇၵၼ်ဝၢႆႇၼႃႈၵႂႃႇတၢင်းၸၢၼ်းတၢင်းတႂ်ႈ ဢမ်ႇလႄႇၵၼ်ဝၢႆႇၼႃႈၶဵင်ႇတၢင်ႇပုတ်ႈၵႂႃႇတၢင်းတူၵ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လွင်ႈမၢၵ်ႇမႆႉ လူႇၵၢပ်ႈဢၢပ်ႈဢၼ်လႂ်ပဵၼ်ပုၼ်ႈၽွၼ်းလီ သပ်းလႅင်းၼႄပၼ်ၵႂႃႇယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶဵင်ႇတၢင်ႇပုတ်ႈၶိူဝ်းတႆးႁဝ်း တေလႆႈႁၢင်ႈႁႅၼ်းဢွၼ်တၢင်းသေလႄႈ ပုတ်ႉထၵေႃးတမၽြႃး တေလႆႈၵျႂႃႇလူင်းမႃးတီႈၶဵင်ႇတၢင်ႇပုတ်ႈႁဝ်း ၼႂ်းဝၼ်းတၼင်းလႃး ဝၼ်းၸၼ်တီႈ 30 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉပီႈၼွင်ႉတၢင်း ၸႆးပၵၢၼ် မိူင်းၽၢင်ၼေႃႈ ၵႂႃႇပူႇၸေႃႇမႃးဝႆႉဢွၼ်တၢင်းၶႃႈ။ ၵမ်ႈၽွင်ႈတႄႉ ပိူၼ်ႈၵႂႃႇမႃးၶႃႈ 10 ၸူဝ်ႈမူင်းပေႃးၸေးလေး 20 ၸူဝ်ႈမူင်းပေႃးၸေးလေး ပိူၼ်ႈလႆႈပူႇၸေႃႇၵူဝ်းၵွႆႇတႆႈတႃႇသေႇ မိူဝ်ႈလဵဝ်ၵေႃႈ ပဵၼ်ဢၼ်ယူႇလီမၢၵ်ႈမီးၵၼ်။ ပႅၵ်ႉသမ်ႉဝႃႈ ႁဝ်းၶႃႈဢမ်ႇမီးၵႃးပဵၼ် 10 လမ်း ဢမ်ႇမီးၶမ်းပဵၼ် 10 တိုၵ်း ဢမ်ႇလႆႈယူႇႁိူၼ်း ႁိူၼ်းဢုတ်ႇႁိူၼ်းတႅၵ်ႇ ပဵၼ် 10 ထၢဝ်ႈ 20 ထၢပ်ႈ မိူၼ်ၼင်ႇပိူၼ်ႈ။ ၵူၺ်းၼႃႇဝႃႈ ၼႃႈႁိူၼ်းႁဝ်း တဵတ်ႈယဵၼ်ၶိုၼ်းယႂ်ႇၼႃႇ ပေႃးၸေးလေး ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈလူႇလႆႈလူႇ ႁဝ်းၶႂ်ႈယူႇၵေႃႈလႆႈ ၶႂ်ႈၵႂႃႇၵေႃႈလႆႈ။ ဝၼ်းၼိုင်ႈ ႁဝ်းတေၵႂႃႇၵႃႉၶၢႆ ၽူဝ်ၵႂႃႇတၢင်းတႂ်ႈ မေးၵႂႃႇတၢင်းၼိူဝ် သွင်ၶိူဝ်းၽူဝ်မေး ဢမ်ႇလႆႈမေႃးမေးၵၼ်ၶႃႈ။ မိူဝ်ႈလဵဝ် မိူဝ်ႈပူၼ်ႉမႃးတႄႉ ၵဝ်ၶႅၼ်မႂ်း မႂ်းၶႅၼ်ၵဝ်ဝႃႈ မႂ်းၵႂႃႇတၢင်းၼၼ်ႉ ၵႂႃႇႁႃၸူႉမႂ်းၼႄႇ ၵႂႃႇတၢင်းၼၼ်ႉ ၵႂႃႇပၼ်ၼႆႉမႂ်းၼႄႇ ၼၼ်ႉၼႃႇ။ ၵူၺ်းၼႃႇ မိူဝ်ႈလဵဝ် ပွင်ႇၸႅင်ႈလႅင်းတေႃႇၵၼ်ၼႆၵေႃႈ ၸူမ်းသိူဝ်းၸွမ်းၶႃႈ ပဵၼ်တီႈတႅၵ်ႈတီႈတူၺ်း ပၼ်လုၵ်ႈပၼ်လၢင်း မီးလုၵ်ႈယဝ်ႉ မိူဝ်းၼႃႈတေမီးလၢၼ်ၵေႃႈ ၶဝ်ၵေႃႈတေၼပ်ႉယမ်တေႃႇႁဝ်းၶႃႈ။ ပဵၼ်ၽူႈယႂ်ႇၵူၼ်းလူင် တီႈမီးၽြႃးတြႃးသင်ႇၶႃႇၼင်ႇၼႆၼေႃႈ။ ၸူမ်းတႄႉတႄႉၶႃႈ ပိူၼ်ႈၵႂႃႇပူႇၸေႃႇၵၼ်တီႈ ၼမ်ႉမေႃႇသၢဝ်းဝႃးၼေႃႈ ပီႈၼွင်ႉၸႆးပၵၢၼ် မိူင်းၽၢင်ၶႃႈ။ ၼမ်ႉမေႃႇသၢဝ်းဝႃး ယူႇတၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၼၼ်ႉၶႃႈၼေႃႈ။ ဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မီးဢၢႆႈတႃႈတွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတႃပေႃး။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် တေသိုဝ်ႉလူတ်ႉလႃးၵႃးၶီႇၵၼ် ၵမ်းတေမႃးသပ်းလႅင်းၼႄပၼ်ထႅင်ႈၶႃႈ ပီႈၼွင်ႉႁဝ်းၶႃႈ။ ယွၼ်းပိုတ်ႇၽုၺ်ႇၵႂၢမ်း ပုၵ်ႈၼႆႉပၼ်ပီႈၼွင်ႉႁဝ်းၶႃႈ တီႈတုၵ်းယွၼ်းၵၼ်မႃး တင်းၼမ်ၼေႃႈ။ ပီႈၼွင်ႉမႄႈႁွင်ႈသွၼ်ဝႃႈ ပီႈၼွင်ႉတၢင်းလမ်းပၢင်းဝႃႈ ပီႈၼွင်ႉတၢင်းမိူင်းၵွၵ်ႇ ပီႈၼွင်ႉရယွင်းဝႃႈ ပီႈၼွင်ႉတၢင်းပၢင်လူင် ပီႈၼွင်ႉမိူင်းၼၢႆး ပီႈၼွင်ႉမွၵ်ႇမႆႉ တၢင်းၵဵင်းတုင် ၸႃႉၸိူဝ်းၼႆႉ ပီႈၼွင်ႉမႄႈသၢႆ တီႈလႆႈတုၵ်းယွၼ်းၵၼ်မႃး တေၽုၺ်ႇပၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈ။ ပေႃႈၼၼ်ႉ ပိူၼ်ႈမီးတၢင်းၶတ်းၸႂ်ႁဵတ်းႁႃၶႃႈ။ မႄႈၼၼ်ႉၼႃႇ ပိူၼ်ႈၶတ်းၸႂ်တႃႇတီႈတေလုမ်းလႃး ဢမ်ႇဝႃႈငိုၼ်းၶမ်း ပိတ်ႉၸေးလုၵ်ႈလၢင်း ပေႃႈၽူႈပဵၼ်မႄႈ ပိူၼ်ႈၶတ်းၸႂ်လုမ်းလႃးၶႃႈ။ ႁႆႈၼႃးၼၼ်ႉၵေႃႈ ၶႅၼ်ဝႆႉပၼ်လုၵ်ႈလၢၼ်ၶႃႈ။ ၼႃႈၵၢၼ်ၼၼ်ႉၵေႃႈ ၶတ်းၸႂ်ႁႂ်ႈလုၵ်ႈမေႃႁဵတ်းၶႃႈ။ ၸဵတ်းလုၵ်ႈဝၼ်း ပႅၵ်ႉသမ်ႉဝႃႈ ပေႃႈမႄႈ ဢမ်ႇလႆႈလိုဝ်ႈၵိုတ်းသဝ်း ၵွပ်ႈပိူဝ်ႈဝႃႈ ၵူဝ်လုၵ်ႈ ဢမ်ႇလႆႈႁၢင်ႈၶိူင်ႈလဝ်းလီ ၵုသူဝ်ႇၶွင်လုၵ်ႈၼၼ်ႉ ၵူဝ်လႆႈတူၵ်းတၢင်းၶီၼႆလႄႈ ၵူဝ်လုၵ်ႈလႆႈတူၵ်းတၢင်းၶီတုၵ်ႉၶ ၵူဝ်လုၵ်ႈဢမ်ႇၵျႃႉၼႂ်းပၢၼ်ၵူၼ်း ပေႃႈမႄႈလႆႈႁူဝ်ပၼ်ႇ ပေႃးမူၼ်းၼၼ်ႉၵေႃႈ ၵွပ်ႈပိူဝ်ႈၵၢင်ၸႂ် ႁၵ်ႉလုၵ်ႈယူႇတႃႇသေႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်း ၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆး ဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ၽၢတ်ႇယၢၼ် ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိူဝ်းလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႈ။ ၸူမ်းတီႈတီႈၶႃႈ ၵုင်ႇၵွမ်ႈၼွမ်းဝႆႈ ၶွပ်ႈၶုၼ် ၶုင်ၵူၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိပ်ႉတၢၼ်ႇ သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်ၶႃႈ။ ပီႈၼွင်ႉႁဝ်းၶႃႈ မၵ်ႉႁူဝ်ၸႂ် မႄႈလၢတ်ႈၵႂၢမ်းၼေႃႈ ၸိူဝ်းၸႃႉ ႁဝ်းၶႃႈၵိူတ်ႇပဵၼ်ၵူၼ်း မုၼ်းပဵၼ်ႁၢင်ႈ ပၢၼ်ပဵၼ်ၵူၼ်းႁဝ်းၶႃႈၼေႃႈ။ မိူဝ်ႈႁဝ်းၶႃႈတိုၵ်ႉမီးပေႃႈမီးမႄႈယူႇ ၽူႈမီးၵုင်ႇမီးမုၼ်တေႃႇႁဝ်း ဢမ်ႇဝႃႈ ပေႃႈမႄႈႁဝ်းၶႃႈပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ်ႇ ၵူၼ်းပီး ႁၢင်ႈလီႁၢင်ႈၸႃႉ ပႅၵ်ႉသမ်ႉဝႃႈ ပိူၼ်ႈလႆႈလဵင်ႉႁဝ်းသေတႃႉၼႆၵေႃႈ ယႃႇပေလႆႈလိုမ်းၵုင်ႇမုၼ်ပိူၼ်ႈ။ ပိူၼ်ႈလႆႈလူႉႁၢႆတၢႆပႅတ်ႈႁဝ်းၵႂႃႇဢွၼ်တၢင်း လပ်းလွႆငိုၼ်းလွႆၶမ်းၵႂႃႇ ႁဝ်းပႅတ်ႈဢွၼ်တၢင်းၼႆၵေႃႈ ယႃႇပေလိုမ်း ဢဝ်ၵုသူဝ်ႇပွၼ်းလီ သိုပ်ႇသူင်ႇပၼ်ပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၽွင်းယၢမ်းဢွၵ်ႇဝႃႇ လိူၼ် 11 ၵူႈပီ ပီပဵၼ်ၽိင်ႈထုင်း တၢင်းႁၢင်ႈလီၶိူဝ်းတႆးႁဝ်းၶႃႈ ၸိူဝ်းၸႃႉႁဝ်းၶႃႈ ပဵၼ်ၽူႈႁူႉၵုင်ႇႁူႉမုၼ် ႁႃၽွင်းယၢမ်းတွပ်ႇတႅၼ်းၵုင်ႇမုၼ် ၽြႃး တြႃး သင်ႇၶႃႇ ပုတ်ႉထသႃႇသၼႃႇ တေႇဝတႃႇ သြႃႇသမႃး ပေႃႈမႄႈ ၽူႈမီးၵုင်ႇမီးမုၼ် ထဝ်ႈဝၢၼ်ႈထဝ်ႈၼႃး တီႈပိူၼ်ႈမီးတၢင်းမဵတ်ႉတႃႇတြႃးတေႃႇႁဝ်း ႁဝ်းၵေႃႈတေလႆႈယိပ်းဢဝ်ၵွၵ်းမွၵ်ႈ ၵႂႃႇယွၼ်းၵၼ်တေႃႇ ယဝ်ႉၵေႃႈ မင်ႇၵလႃႇမဵတ်ႉတႃႇ ႁႂ်ႈပိူၼ်ႈလႆႈယူႇလီ ပဵၼ်ႁူမ်ႇငိုၼ်းႁူမ်ႇၶမ်း ပဵၼ်ငဝ်းမုင်းငမ်းပၼ်ႁဝ်းၶႃႈ ပီႈၼွင်ႉတႆးလႆႈတဵတ်ႈယဵၼ်ၶိုၼ်ႈယႂ်ႇၵၼ်ၵႂႃႇ ဝၼ်းတၢင်းမိူဝ်းၼႃႈၼေႃႈ ပီႈၼွင်ႉႁဝ်းၶႃႈ ၵူၼ်းႁဝ်း။ ပႅၵ်ႉသမ်ႉဝႃႈ ႁဝ်းတေႁၢင်ႈလီလႅပ်ႈလဝ်း မၢၵ်ႈမီးတၢၼ်ႇလႂ်ၵေႃႈယဝ်ႉ ႁဝ်းတေဢမ်ႇလႆႈယူႇပႃႈၼိူဝ်ဝူတ်ႈၵၢမ်ႇ။ ၵၢမ်ႇၼၼ်ႉ မၼ်းယူႇၼိူဝ်ၵွင်ၵေႃႈ မၼ်းတေႁေႃႈႁဝ်းၵႂႃႇတၢင်းလႂ်ၵေႃႈလႆႈ ပီႈၼွင်ႉႁဝ်းၶႃႈ။ ပေႃးၵၢမ်ႇလီ ႁဝ်းၵေႃႈတေႁူပ်ႉထူပ်းၺႃးလွင်ႈလီ၊ ပေႃးၵၢမ်ႇႁၢႆႉ ႁဝ်းၵေႃႈတၵ်းတေလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ တီႈမၼ်းတေမီးတၢင်းႁၢႆႉမိူၵ်ႈလိူင်ႇ တေႃႇႁဝ်းၼေႃႈ။ ၼုမ်ႇႁၢႆၸၢႆးယိင်းႁဝ်းၶႃႈ ပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃးၶႃႈ။ ၶွပ်ႈၶုၼ် ၵုင်ႇၵူၼ်းမုၼ်ငဝ်း တီႈလႆႈသျႄးပၼ်ပႃး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းၼၼ်ႉဝႃႈၼၼ် ပေႃးႁဝ်းပဵၼ်ၵူၼ်းမုၼ်းပဵၼ်ႁၢင်ႈ ဢွၵ်ႇမႃးပဵၼ်ၵူၼ်းမေႃယၢင်ႈမေႃပႆယဝ်ႉ ႁဝ်းလီဝူၺ်ႇလီၸင်းလီၸၢၼ်း တေႃႇပေႃႈတေႃႇမႄႈ တေႃႇၽူႈမီးၵုင်ႇမီးမုၼ်ယဝ်ႉ မိူဝ်းၼႃႈႁဝ်းမီးလုၵ်ႈလၢင်း လုၵ်ႈလၢင်းၵေႃႈတေၶိုၼ်ႈၸၢၼ်ႈၸင်းႁဝ်း မိူၼ်ၼင်ႇၼၼ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃပဵၼ်ၵူၼ်းတီႈမီးၵုင်ႇမီးမုၼ်သေလႄႈ ယႃႇပေလိုမ်းၵုင်ႇမုၼ် ႁူႉၸၵ်းတွပ်ႇတႅၼ်းၵုင်ႇၵူၼ်းမုၼ်ငဝ်း။ ၸိူဝ်းၸႃႉပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ ၽူႈယႂ်ႇၵူၼ်းလူင်ၵေႃႈ ဢမ်ႇၸႂ်ႈလႆႈဝႃႈ ပႂ်ႉထႃႈ ၼင်ႈၵိၼ်ၼွၼ်းၵိၼ် ပႂ်ႉထႃႈတုၵ်းယွၼ်း တေႃႇလုၵ်ႈတေႃႇလၢင်းမဵဝ်းလဵဝ် ၵေႃႈဢမ်ႇပဵၼ်ပုၼ်ႈၽွၼ်းလီတေႃႇၶိူဝ်းႁဝ်း။ လုၵ်ႈလၢင်းလုၵ်ႈလၢၼ် ပႂ်ႉထႃႈတုၵ်းယွၼ်းဢဝ်ပီႈၸေးပေႃႈမႄႈမဵဝ်းလဵဝ် ၵေႃႈဢမ်ႇပဵၼ်ပုၼ်ႈၽွၼ်းလီတေႃႇၶိူဝ်းတႆးႁဝ်း။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းမီးၵိရိယႃႇပၢၼ်ပဵၼ်ၵူၼ်း ၸေႉၸုင်ႇတင်း 32 ယိူင်ႈ 32 ပိူင်ၼႆၵေႃႈ ဢၼ်လႂ်ႁဝ်းတၢၼ်ႇလီႁဵတ်းလႆႈ ၶႅၼ်းတေႃႈႁဵတ်းဢဝ်ၸွမ်းၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ တီႈႁဝ်းတေႁႃၵိၼ်ႁႃယမ်ႉလႆႈ ပၼ်ဢဵၼ်ပၼ်ႁႅင်းၶႃႈ ဢမ်ႇလႆႈသေႇဢမ်ႇလႆႈၼႄ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပၢႆဢမ်ႇပေႃး ပီႈၼွင်ႉတၢင်းဝၢၼ်ႈမႄႈၼႃႉ ဢမ်ႇၸႂ်ႈမိူင်းၼႃႉၼေႃႈ ၵႂႃႇပုၵ်ႈၸေႃႇလႆႈတီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈဝၢၼ်ႈမႄႈၼႃႉ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၶႃႈ။ ပေႃးလုၵ်ႉမႄႈတႅင် တေၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း တီႈၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်ၼႃႇ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉဢေႃႈ ၵႂႃႇလႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ၶႃႈဢေႃႈ ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ၼႂ်းဝဵင်း ဝဵင်းႁႅင် မီးတီႈၼၼ်ႈတီႈလဵဝ်ၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ဢေႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင်ၶႃႈ ယူႇတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပွႆးၵထိင်ႇၵျွင်းပဵင်းလူင်ပီၼႆႉ တေမီးၶိုၼ်ႈၼႂ်းဝၼ်းလိူၼ် 11 လွင်ႈ 13 ၶမ်ႈလႄႈ 14 ၶမ်ႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေလိူၼ်ႁူၺ်ႇတေမႃးၼႆႉၶႃႈၼေႃႈ တေပဵၼ်လိူၼ်ႁူၺ်ႇတီႈ 11 ၼႂ်းဝၼ်းတီႈ 11 လႄႈ 12 ၶွင်လိူၼ်ႁူၺ်ႇတေမႃးၼႆႉ ပီႈၼွင်ႉႁဝ်းၶႃႈ တေပဵၼ်ဝၼ်းၸၼေႇတီႈ 11 လႄႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 ၶႃႈ ပီႈၼွင်ႉႁဝ်းၶႃႈ။ လိူၼ် 11 လွင်ႈ 13 ၶမ်ႈလႄႈ 14 ၶမ်ႈ 13 ၶမ်ႈ ပိူၼ်ႈႁႅၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ 14 ၶမ်ႈ ပိူၼ်ႈတေလူႇတီႈပွႆးၵထိင်ႇၵျွင်းပဵင်းလူင် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်းလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ ဝဵင်းပႃႇပဝ်ႈ တၢင်းၸၢၼ်းတၢင်းတႂ်ႈ ပီႈၼွင်ႉၵဵင်းႁၢႆးၼေႃႈ ၵႂႃႇတီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် ပီႈၸေး ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၵႂႃႇပုၵ်ႈၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပိူၼ်ႈလႄႇၵၼ်ပုၵ်ႈၸေႃႇၵူဝ်းၵႂၢႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၽႂ်ၸပ်းတေတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း မိူၼ်ၼင်ႇၸိူဝ်းၸႃႉ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇဝႃႈယူႇၼႂ်းလူၵ်ႈၶွင်လေႃးၵီႇယ လေႃးၵုတ်ႉတရၵေႃႈယဝ်ႉ ၵဵဝ်ႇဢူၼ်ႈၵဵဝ်ႇပိူဝ်ႉၼႄႇ ၶေႃးဢူၼ်ႈၶေႃးပိူဝ်ႉၼႄႇ ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇသၢင်ႈ ဢမ်ႇတၼ်းယၢၼ် ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႂ် ဢမ်ႇမီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၶမ်ႈၼႂ်ၵေႃႈ ပဵၼ်ဢၼ်တုၵ်ႉၶယၢပ်ႇၵိၼ်း ၵမ်းၵေႃႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ဢၼ်ၼၼ်ႉဢၼ်ၼႆႉယူႇတႃႇသေႇ ပိူၼ်ႈၵေႃႈလႄႇၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယူႇတီႈၵိၼ်တီႈသဝ်း ၼင်ႇႁိုဝ်ၵဵဝ်ႇဢူၼ်ႈၵဵဝ်ႇပိူဝ်ႉ တေမဝ်တေမၢင် တေႁူင်းတေႁၢႆ တေယုပ်ႈတေယွမ်းၵႂႃႇ ႁဵတ်းႁႂ်ႈႁဝ်း တေလႆႈပူၼ်ႉတၢင်းၵဵဝ်ႇဢူၼ်ႈၵဵဝ်ႇပိူဝ်ႉ ၶေႃးဢူၼ်ႈၶေႃးပိူဝ်ႉၶွင်ႁဝ်း ပိူၼ်ႈၵေႃႈလႄႇၵၼ်ၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ မွင်ၵေႃႉၸတႃႇဢမ်ႇလီ ပိူၼ်ႈၵေႃႈလႄႇၵၼ်ၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵႂၢႆႇတႆႈ သိုပ်ႇၸတႃႇ ၼင်ႇႁိုဝ်ၸတႃႇႁဝ်း တေဢမ်ႇဝဝ်းတေဢမ်ႇမွင် တူၵ်းထွင်ဝၢၼ်ႈမိူင်းလႂ် ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်သေလႄႈ ဢႃႇယုဢသၢၵ်ႈတေယိုၼ်းယၢဝ်းၵႂႃႇၼႃႈ။ ၽူႈတီႈမီးၼၢမ်ႇၵၢမ်ႇၵျူဝ်ႇၸတႃႇ တီႈဢမ်ႇလီၼၼ်ႉၵေႃႈ ၵမ်းလိူတ်ႈတူၵ်းယၢင်ဢွၵ်ႇ ၵမ်းလႆႈလူႉလႆႈသုမ်း သိုဝ်ႉၵႃးမႃးႁေႃႈၵႂႃႇလီလီ ပိူၼ်ႈမႃးၽႃႇသႂ်ႇ ၵမ်းၵေႃႈလႆႈမီးလွင်ႈမၢပ်ႇလွင်ႈမႂ် လၢတ်ႈလီဢမ်ႇလႆႈလီ ႁဵတ်းလီဢမ်ႇလႆႈလီဝႃႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈၼၢမ်ႇၵၢမ်ႇၵဵဝ်ႇၸႃႇတႃႁဝ်း မၼ်းဝဝ်ႇမၼ်းမွင်ႇ ပီႈၼွင်ႉႁဝ်းၶႃႈၼေႃႈ။ မၼ်းဢမ်ႇႁိူဝ်ႈႁိူင်းပိူင်းသႂ်ၼႆလႄႈ ႁဵတ်းႁႂ်ႈႁဝ်းဢမ်ႇယူႇလီ ႁဵတ်းႁႂ်ႈႁဝ်းဢမ်ႇလႆႈထုၵ်ႇၸူၵ်ႈလၢပ်ႈ ႁဵတ်းႁႂ်ႈႁဝ်းဢမ်ႇမီးၸူၵ်ႈမီးလၢပ်ႈ ႁဵတ်းႁႂ်ႈႁဝ်းဢမ်ႇမီးပိတ်ႉၸေးငိုၼ်းၶမ်းၼမ်လိူင်ႇ ပိူၼ်ႈၵေႃႈလႄႇၵၼ်ၵႂႃႇၽိတ်းပၢင်း ပူႇၸေႃႇၶွင်တႄႉတႄႉမႃးတိူင်ႇၵၢဝ်ႇ သူးတွင်းတိူင်ႇသေလႄႈ ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းၵႂႃႇၼႃႈ ဢႃႇယုဝႃႇသၢၵ်ႈႁဝ်းၵေႃႈ တေယိုၼ်းယၢဝ်းၵႂႃႇၼႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵတ်ႉတၢင်းၵႅၼ်ႇ ၼမ်ႉတွၼ်းၽွၼ်းလီ ၼႂ်းလႅမ်ႈတဵၼ်းမဵဝ်းထႅင်ႈတီႈသၢမ်ၵေႃႈ ပိူၼ်ႈႁွင်ႉဝႃႈ တႆးႁပ်ႉသုၼ်ႇႁပ်ႉလၢပ်ႈ ႁပ်ႉၸူၵ်ႈႁပ်ႉလၢပ်ႈ ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး မွင်ၵေႃႉမီးၸူၵ်ႈမီးလၢပ်ႈသေပွၵ်ႈ ပိူၼ်ႈၵေႃႈလႄႇၵၼ်ၵႂႃႇ ပူႇၸေႃႇမႃးၵူဝ်းၵႂႆႇတႆႈ တီႈႁိူၼ်းတီႈယေးသေလႄႈ ဝႆႈၽြႃး ၼင်ႈၵမ်ႇမထၢၼ်း သူးတွင်းတိူင်ႇ ၼင်ႇႁိုဝ်တေမီးၸူၵ်ႈမီးလၢပ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မွင်ၵေႃႉၵေႃႈ ႁွမ်သိမ်းငိုၼ်းၶမ်းပိတ်ႉၸေးဢမ်ႇလႆႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 50 ပီ သမ်ႉၶႅၼ်းၼႃႇ ၵျႃႉပႅတ်ႈလၢႆလၢႆ ဢမ်ႇႁွမ်သိမ်းပိတ်ႉၸေးငိုၼ်းၶမ်းလႆႈ ပိူၼ်ႈၵေႃႈလႄႇၵၼ် ပူႇၸေႃႇၵူဝ်းၵႂႆႇတႆႈ ၼင်ႇႁိုဝ်တေမေႃႁွမ်သိမ်းပိတ်ႉၸေးငိုၼ်းၶမ်းလႆႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼမ်ႉၵတ်ႉတၢင်းၵႅၼ်ႇ ၼမ်ႉတွၼ်းၽွၼ်းလီ မဵဝ်းတီႈသီႇ ပိူၼ်ႈလႄႇၵၼ် ပူႇၸေႃႇၵူဝ်းၵႂႆႇတႆႈ လူလွမ်လုမ်းလႃး ယေႃးၵႃႇ လွင်ႈဝူတ်ႈၵၢမ်ႇ လႆႈၽိတ်းလႆႈပိူင်ႈ လႆႈႁိူင်းလႆႈၵိူင်း လႆႈမိူၵ်ႈလႆႈလိူင်ႈ ၸဵမ်မိူဝ်ႈၵေႃႉလဵၵ်ႉမႃးၼႄႇ ၸႃႉၸိူဝ်းၼႆႉ ႁဵတ်းႁႂ်ႈႁဝ်းမႃးပဵၼ်ယေႃးၵႃႇတၢင်းၶၢၼ်ၸႂ် ယေႃးၵႃႇဝူတ်ႈၵၢမ်ႇ တူၺ်းဢမ်ႇႁၼ်တူဝ်ၶႃႈ။ ဢဝ်ၶိူင်ႈၸၢၵ်ႈၶိုတ်းၵၢပ်ႈၶိုတ်းပၢၼ်တၢၼ်ႇလႂ် သြႃႇဝုၼ်ႇသြႃႇမႃႉ ယႃႈလီတၢၼ်ႇလႂ် ၶိူင်ႈၸၢၵ်ႈၶိုတ်းၵၢပ်ႈပၢၼ်တၢၼ်ႇလႂ် ၸွမ်းၸႅတ်ႈၸေးသွၵ်ႈႁႃ ယေႃးၵႃႇလွင်ႈဝူတ်ႈၵၢမ်ႇ ဢမ်ႇၺႃးၶႃႈ။ ၵေႃႉတီႈပဵၼ်ယေႃးၵႃႇလွင်ႈဝူတ်ႈၵၢမ်ႇ ယူႇတီႈႁိူၼ်း ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ ၼၼ်ႉၼႃႇ ၵူႈမဵဝ်းမီး လုၵ်ႈလၢၼ်ပၼ်ၵူႈလွင်ႈ ၵူၺ်းၼႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ်ၶႃႈ။ ၵမ်းၶႂ်ႈၵႂႃႇၼၼ်ႉ ၵမ်းၶႂ်ႈၵႂႃႇၼႆႉ ႁဵတ်းၵႂႃႇႁဵတ်းလဵဝ် ငဝ်ႈမိူၼ်ၼင်ႇၵႆႇပဵၼ်ၶီယၢင်းသေလႄႈ ႁဵတ်းၵႂႃႇႁဵတ်းမႃး မွင်ၵေႃႉၸွင်ႇႁၼ်ၶႃႈ။ ၵမ်းၵႂႃႇၵျွၵ်းတူၵ်းၼမ်ႉဝႃႈ ၵမ်းၵႂႃႇၵျွၵ်းတူၵ်း ႁိူၼ်းဢုတ်ႇႁိူၼ်းတႅၵ်ႇဝႃႈ ၵမ်းႁႅမ်ႁင်းတူဝ်ၸဝ်ႈၵဝ်ႇဝႃႈ ၵမ်းၵႂႃႇႁဵတ်းႁင်းၵေႃႉၼၼ်ႉၵေႃႉၼႆႉ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ပဵၼ်ယေႃးၵႃႇဝူတ်ႈၵၢမ်ႇၵဝ်ႇ တီႈလႆႈမိူၵ်ႈလႆႈလိူင်ႈမႃးၼၼ်ႉၼႆလႄႈ ပိူၼ်ႈၵေႃႈလႄႇၵၼ် ပူႇၸေႃႇၵူဝ်းၵႂႆႇတႆႈပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ။ ၼမ်ႉၵတ်ႉတၢင်းၵႅၼ်ႇ ၼမ်ႉတွၼ်းၽွၼ်းလီ ထႅင်ႈမဵဝ်းၼိုင်ႈ ပိူၼ်ႈလႄႇၵၼ်တႆႈ ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ၼင်ႇႁိုဝ်ယေႃးၵႃႇတေဢမ်ႇမႃးၸပ်းႁဝ်း ၽေးၼမ်ႉ ၽေးၼႂ်း ၽေးၽိုၼ်း ၽေးၾႆး ၽေးၽီ ၽေးၵူၼ်း ၽေးမၢၵ်ႇပုမ်ႇမၢၵ်ႇပွင်း ၵွင်ႈမွၵ်ႇမျေႃႇထႃႇ ၽေးယူႇၵႂႃႇၵိၼ်ၵႂႃႇ ၽေးၵႂႃႇတႃႇပႆတၢင်း ၽေးၵိၼ်ၽေးၼွၼ်း ၵူႈသမ်ႇၵူႈလွင်ႈ ၼင်ႇႁိုဝ်တေဢမ်ႇလႆႈမႃးၸမ်တူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း ငိုၼ်းၶမ်းပိတ်ႉၸေးႁဝ်း ယဝ်ႉၵေႃႈ လွင်ႈၼႃႈၵၢၼ်ၼႃႈငၢၼ်းၶွင်ႁဝ်း ပိူၼ်ႈၵေႃႈလႄႇၵၼ် ပူႇၸေႃႇၵူဝ်းၵႂႆႇတႆႈ ၵႅတ်ႇၶႄႁႄႉၵင်ႈ ဢၼ်ႇတရႄႇၽေးၶဵၼ် မၼ်းၸႂ်ႈလႆႈၶိၼ်းႁဝ်းလူး။ မိူဝ်ႈၽုၵ်ႈတေၵႂႃႇႁႃသူၼႃႈ ၶမ်းၸူဝ်ႈတေမိူဝ်းႁႃသူၼႃႈ မၼ်းဝႃႈလူး။ မွင်ၵေႃႉတိုၵ်ႉၵႂႃႇယူႇၵေႃႈ ၺႃးၽေးၽႃႇပူပ်ႇသႂ်ႇ ၵေႃႈလႆႈလူႉႁၢႆတၢႆပႅတ်ႈၵေႃႈမီး လႆႈၸဵပ်းၵေႃႈမီး လႆႈၼွၼ်းယူႇတီႈႁူင်းယႃ ၶၢၼ်ၸႂ်ပဵၼ်လိူၼ်ပဵၼ်ပီၵေႃႈမီး။ ၼၼ်ႉၵွပ်ႈပိူဝ်ႈဝႃႈ ဢမ်ႇလႆႈပူႇၸေႃႇၵူဝ်းၵႂႆႇတႆႈ ၵႅတ်ႇၶႄႁႄႉၵင်ႈပၼ်။ ပေႃးလႆႈတႅတ်ႈတႆႈ ၵႅတ်ႇၶႄႁႄႉၵင်ႈပၼ် ႁဝ်းတၢၼ်ႇလီလႆႈလူႉႁၢႆတၢႆပႅတ်ႈ ၵေႃႈမွၵ်ႈလႆႈၸဵပ်းဢေႃႈ။ တၢၼ်ႇၸဵပ်းၼမ်ၵေႃႈၸဵပ်းဢေႇ တၢၼ်ႇၸဵပ်းဢေႇ ၵေႃႈဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း တေယူႇလီမၢၵ်ႈမီးၵႂႃႇၼႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပိူၼ်ႈလႄႇၵၼ်တႆႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇဝႃႈယူႇၼႂ်းလေႃးၵီႇယ လေႃးၵုတ်ႉတရ လွင်ႈမဵတ်ႉတႃႇလႄႈ မႁႃႇမဵတ်ႉတႃႇယႂ်ႇလူင် ၼင်ႇႁိုဝ်ၽီႁၼ်ၽီမဵတ်ႉတႃႇ ၵူၼ်းႁၼ်ၵူၼ်းမဵတ်ႉတႃႇ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းမဵတ်ႉတႃႇ ဢီးလူတေႃႇႁဝ်း ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈဝႃႈ ၵူၼ်းၼႂ်းမိူင်းၶူင်းၵၢင် ဝၢၼ်ႈလဵဝ်မိူင်းလဵဝ်ၵၼ်ဝႃႈ ႁႂ်ႈမီးတၢင်းမဵတ်ႉတႃႇတေႃႇၵၼ် ၵမ်ႈထွၵ်ႈ သိုဝ်ႉၶူဝ်းၵုၼ်ႇတေႃႇၵၼ် ၸႃႉၸိူဝ်းၼႆႉ ၼႃႈၵၢၼ်ႁဝ်းတေဢိမ်ႇတေၵိုၼ်း ႁဝ်းတေဢမ်ႇလႆႈတူၵ်းလႃႈတူၵ်းလိုၼ်း ၵွပ်ႈပိူဝ်ႈဝႃႈ မႁႃႇမဵတ်ႉတႃႇ တီႈယူႇၼႂ်းလႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈၵူဝ်းၵႂႆႇတႆႈ ၵူမ်ႈၵွမ်ႈၼွမ်းဝႆႈ တေပဵၼ်ပုၼ်ႈၽွၼ်းလီ တေႃႇၵေႃႉတီႈလႆႈထုၵ်ႇၵျိူၵ်ႈၵႂႃႇ ပူႇၸေႃႇၶွင်တႄႉတႄႉမႃးတႆႈ တၵ်းတေလႆႈလွင်ႈမႁႃႇမဵတ်ႉတႃႇယႂ်ႇလူင် တေမီးတၢင်းမဵတ်ႉတႃႇဢီးလူတေႃႇၵၼ် ၸွႆႈထႅမ်ငၢမ်ႇၵမ်ႉထွၵ်ႈတေႃႇၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ဢမ်ႇထုၵ်ႇမေႃပေႃးၵႂၢမ်းၵၼ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ဢမျၢတ်ႈၼမ်ႉတွၼ်း ထႅင်ႈမဵဝ်းၼိုင်ႈၵေႃႈ လႆႈပူႇၸေႃႇၵူဝ်းၵႂႆႇတႆႈ တေႇဝတႃႇသြႃႇသမႃး တီႈယူႇၼႂ်းလႅမ်ႈတဵၼ်း တေလႆႈသေႃႉသူၼ်း တိုၵ်းသူၼ်းၸႂ်ပၼ် ၸွမ်းလူလွမ်လုမ်းလႃး ၵႅတ်ႇၶႄပၼ်မဝ်းၵႃး တိုၵ်းသူၼ်းၸႂ်ပၼ်ၸိူဝ်းၸႃႉ ၵူၼ်းၶီႈငၢမ်ႈၶီႈၵူဝ် ၵွပ်ႈဢၼ်ၼၼ်ႉ ၵွပ်ႈဢၼ်ၼႆႉ ၽူၼ်တိုၵ်ႉတူၵ်း လႅတ်ႇတိုၵ်ႉမႆႈ ၵၢင်ဝၼ်းပႆႇဢွၵ်ႇ ပႆႇႁဵတ်းဢၼ်ၼၼ်ႉဢၼ်ၼႆႉ ၼၼ်ႉၼႃႇ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ၵူၼ်းမီးတၢင်းႁတ်းႁၢၼ်ၼႆလႄႈ လႆႈပူႇၸေႃႇၵူဝ်းၵႂႆႇတႆႈယဝ်ႉ ၼင်ႇႁိုဝ်ၵူၼ်းၵူႈၵေႃႉၵေႃႈ ၸိူဝ်းၸႃႉလႆႈၼပ်ႉယမ်ပူႇၸေႃႇၶွင်တႄႉတႄႉမႃးတႆႈ တေမီးတၢင်းႁတ်းႁၢၼ် မေႃႁႃၵၢၼ်ႁႃလဵင်ႉတွင်ႉ မေႃႁႃငိုၼ်းၶမ်း ပိတ်ႉၸေးၵေႃႉလဵဝ် ဢမ်ႇလႆႈပႂ်ႉထႃႈတုၵ်းယွၼ်း တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇလုၵ်ႈတေႃႇလၢင်း တေႃႇၺႃႇတိၵႃႇ။ မၼ်းပဵၼ်ပုၼ်ႈၽွၼ်းလီၶႃႈ။ ႁဝ်းၶႃႈ ၵျၢင်ႉၵမ်ၼပ်ႉယမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းဢဝ်ၽၢၵ်ႇတွၼ်ႈ ယိုၼ်ႈမိုဝ်းသိုပ်ႇသူင်ႇပၼ် လုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၸၢတ်ႈဝႃႇသၼႃႇ ထိူၵ်ႈၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵေႃႈလႆႈပုၵ်ႈၸေႃႇၵူဝ်းၵႆႇတႆႈမႃး ပွင်ႇၸႂ်လီ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ၵႂႃႇပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႇ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႈ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းႁၢႆးၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇတီႈတၢင်းတူၵ်းဝဵင်းၵဵင်းႁၢႆး တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တီႈမီးသဝ်ၽႆးၶဵဝ်ၽႆးလႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ တၢင်းဢိူင်ႇဝဵင်းၶျႆးၵေႃႈ ၵႂႃႇတီႈဢိူင်ႇဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 ၼၼ်ႉၶႃႈ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ဢေႃႈ။ မႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ။ ပီႈၼွင်ႉဝဵင်းမိူင်းပၢႆး ၵႂႃႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမႄႈႁွင်ႈသွၼ်ၶႃႈ မိူင်းမႄႈႁွင်ႈသွၼ် မီးႁႂ်ႈပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ။ ယဝ်ႉၵေႃႈ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ သိုဝ်ႉလူတ်ႉလႃးၵႃးၶီႇလႆႈ ပွၵ်ႈတႃႇႁူး ဝၼ်းပုတ်ႉတီႈ 25၊ ၵျႃႇသပတေး ဝၼ်းၽတ်းတီႈ 26၊ သွၵ်ႇၵျႃႇ ဝၼ်းသုၵ်းတီႈ 27၊ ၸၼေႇ ဝၼ်းသဝ်တီႈ 28။ ဢမ်ႇဝႃႈမိူင်းတႆးလႄႈမိူင်းထႆး ၸၼေႇ ဝၼ်းသဝ်တီႈ 28 ပဵၼ်ဝၼ်းႁူဝ်ၶဝ်ႈပႃး ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေလႆႈတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ် ၵေႃႈလႆႈလီၼႃႇၶႃႈ ၼႂ်းသီႇလုၵ်ႈဝၼ်းၼႆႉ။ ယဝ်ႉၵေႃႈ တေဢမ်ႇလီၵၢတ်ႈလီၵျႃႉၵေႃႈ ဝၼ်းဢွၵ်ႇဝႃႇ တၼင်းၼူၺ်ႇ ဝၼ်းတိတ်ႉတီႈ 29၊ တၼင်းလႃႇ ဝၼ်းၸၼ်တီႈ 30၊ ဝၼ်းၽြႃးလူင်မိူင်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ ပုၵ်ႈၸေႃႇလႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇဢိူင်ႇ ပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၼေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ တီႈပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်း တီႈၼူၼ်းထပူႇရီး ၽၢႆႇလဵဝ်ၵၼ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတႃႇႁူး ဝၼ်းပုတ်ႉတီႈ 25 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း လိူၼ် 11 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်ဝၼ်းလွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းဢေႃႈ။ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်လႄႈ တႄႇၼႃႈႁိူၼ်း ဢမ်ႇလီႁဵတ်းၶႃႈတိုၵ်ႉယူႇၼႂ်းဝႃႇယူႇၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇလီႁဵတ်းၶႃႈ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေၵႂႃႇၵျွင်းဝတ်ႉၽြႃးသိင်ၵၼ် မိူဝ်ႈၽုၵ်ႈၼေႃႈ ၵႂႃႇပုၵ်ႈၸေႃႇမႃး တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ တၢင်းႁိူဝ်ႈႁိူင်းပိူင်းသႂ် ၶိတ်ႇတူၵ်းသႂ်ႇၼင်ႇပၢတ်ႈ ႁူၵ်းႁူၵ်းပၼ်ၶိုၼ်ႈ လီၼႃႇၶႃႈ။ ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေး ၶဵၼ်ယႃႉတဝ်ႈၵဝ်း ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႇတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ၽိတ်ႉၶျၶၢတ်ႈယၢမ်း ယၢမ်းၶေႉၶဵင်ႇပေႉယၢၼ်ႇသူႇၶႃႈ။ ယုၵ်ႉၶိတ်ႇတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် ၶႅမ်ႉလီၼႃႇၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႃႇသလေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း လႆႈလီဢေႃႈ။ ပဵၼ်ဝၼ်းဢႃႇၼႃႇယႂ်ႇပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈၶႃႈ ပီႈၼွင်ႉႁဝ်းၶႃႈ။ တေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈ ၵၢင်ၼႂ် 9 မူင်း တေႃႇပေႃးထိုင် 10 မူင်းၶႂၢႆး ၶႅမ်ႉလီၼႃႇၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇလွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း ပီႈၼွင်ႉတၢင်းလွႆၵေႃႇ ၸႃႉၸိူဝ်းၼႆႉၼေႃႈ မႃးပုၵ်ႈၸေႃႇလႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူႇ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇ တီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃးလိၼ် 8 ၶႃႈ။ မိူင်းတႆးလႄႈမိူင်းထႆး ၶႅၼ်းတေႃႈၵႂႃႇပုၵ်ႈၸေႃႇ ၼင်ႇတီႈလႆႈၽတ်းႁေႃး သပ်းလႅင်းၽိတ်ႈမွၵ်ႇလၢတ်ႈၼႄပၼ်ၼႆၶႃႈ။ ႁဝ်းၶႃႈၵေႃႈ တေလႆႈၶွင်တႄႉတႄႉ ယုမ်ႇယမ်တႄႉ ၼပ်ႉယမ်တႄႉၵေႃႈ ႁႂ်ႈပုၵ်ႈၸေႃႇၶွင်တႄႉတႄႉမႃးၵူဝ်းၵႂၢႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ၶႅၼ်းတေႃႈႁႂ်ႈပီႈၼွင်ႉဢမျႃးႁဝ်းၶႃႈ ၵူႈၸဝ်ႈၵူႈပႃး ယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်း ၼမ်လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႉ ၵၢင်ၸႂ်ဢလူဝ်ႇ ၽႂ်မၼ်းၸဵဝ်းလႆႈ ႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇ ၽွၼ်းလီ မျႃႉထွၵ်ႇမျွၵ်ႈပၼ် မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈၸဵဝ်းၵႂႃႇထိုင်ၸၢမ်း ၸေးၸိမ်ႇတင်းသုၶ ယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃးမႃႇ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈလွႆးလွႆးၼႃႈ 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 ၼွင်ႉဢိူၺ်း။ မိူဝ်ႈလွႆးလွႆးၼႃႈ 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 ၼွင်ႉ။ ၶၢဝ်းယၢမ်းထိုင်မႃးယဝ်ႉ ၽူႈတေလႆႈယၢပ်ႇ ယႃႇပေလိုမ်းၵႂၢမ်း